မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 4 ၼႆႉၼေႃႈ၊ လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသဝ်ၼႆႉၼေႃႈ၊ ၶၢဝ်းယၢမ်း 11 မူင်း 3 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ပေႃးၼႃႇ ပီႈၼွင်ႉတႆးၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေၼွၼ်းယဝ်ႉၼႆႉၼေႃႈ၊ မၢင်ၵေႃႉမၢင်ၵူၼ်းၼႆႉၵေႃႈ ၸႃႉပႆႇၼွၼ်းၵေႃႈ တေမီးၼႆႉၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼႆၵေႃႈ ၶႃႈၸၢႆးၼုမ်ႇ တေမီးလၢႆႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၼ်ၼႆႉ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ပီႈၼွင်ႉတႆးတူင်ႉမၢဝ်း ဢဝ်ငိုၼ်းၸွႆႈထႅမ်ပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း ၸိူဝ်းလႆႈပၢႆႈၽေး ပၢင်တိုၵ်းလွႆၵေႃႇဝၼ်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် သူၼ်ၶဝ်ႈၵၢပ်ႇၵူၼ်းမိူင်း တီႈၸႄႈဝဵင်းသီႇသႅင်ႇ ထုၵ်ႇယႃႉၵွႆ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႂ်းမိူင်းႁူမ်ႈတုမ်ၼႆႉၼေႃႈ တူဝ်းၶိုၼ်ႈမႃးထႅင်ႈသွင်ၵေႃႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသီႇ ၾူၼ်တူၵ်းႁႅင်းလႄႈ ႁဵတ်းႁႂ်ႈၼမ်ႉထူမ်ႈႁိူၼ်းၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆး လၢႆလၢႆပိုၼ်ႉတီႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉႁႃႈ ၶူဝ်ႇဝိတ်ႉ 2019 ဢၼ်တိတ်းၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇ တီႈမိူင်းဢမေႇရိၵၢၼ်ႇ ယၢမ်းလဵဝ် ၸမ်ထိုင် 3 လၢၼ်ႉၵေႃႉယဝ်ႉၼႆႉၼေႃႈ။ ဢေႃႈၶႃႈ ၸွင်ႇပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၶႃႈၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈႁဝ်း ၸၢႆးၼုမ်ႇၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၵေႃႈမႃးတူၺ်းၶၢဝ်ႇၶေႃႈထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ပီႈၼွင်ႉတႆးထုင်ႉမၢဝ်းလႄႈ ထုင်ႉမိူင်းဝၼ်းၼႆႉၼေႃႈ ဢဝ်ငိုၼ်းၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းလႆႈပၢႆႈၽေးပၢင်တိုၵ်း ဢၼ်မီးဝႆႉတီႈဝၢၼ်ႈပဵင်းၽႃႉ လွႆၵေႃႇဝၼ်းၼႆႉၼေႃႈ။ ပီႈၼွင်ႉတႆး ဢၼ်ယူႇသၢင်ႈၵိၼ်သဝ်း ၼႂ်းထုင်ႉမိူင်းဝၼ်းလႄႈ ထုင်ႉမၢဝ်း ၼႂ်းၸိုင်ႈမိူင်းၶႄႇၼၼ်ႉၼႃႇ ၸုတုမ်ငိုၼ်း ၸွမ်းၼင်ႇပွင်ပဵၼ်လႆႈသေ ၸွႆႈထႅမ်ပၼ်တီႈပေႃႈမႄႈၵူၼ်းမိူင်း ၸိူဝ်းလႆႈပၢႆႈၽေးပၢင်တိုၵ်း ဢၼ်မီးတီႈဝၢၼ်ႈပဵင်းၽႃႉ လွႆၵေႃႇဝၼ်းၼၼ်ႉ ယူႇတီႈၵေႃႇၵမ်ၵၢၼ်ၼႃႇ ၵူၼ်းပၢႆႈၽေးလႆႈႁပ်ႉငိုၼ်းယဝ်ႉတူဝ်ႈလီငၢမ်း။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 7 2020 လိူၼ် 8 မႂ်ႇ 12 ၶမ်ႈ ပီတႆး 2114 ၼီႈ ၵေႃႇၵမ်ၵၢၼ်ၵူၼ်းပၢႆႈၽေး လႆႈႁပ်ႉငိုၼ်းၶႄႇ 5,740 ယွၼ်ႇၼေႃႈ ဢၼ်ပီႈၼွင်ႉတႆးထုင်ႉမၢဝ်းလႄႈ ထုင်ႉမိူင်းဝၼ်းၼႆႉၼေႃႈ ၸွႆႈထႅမ်မႃးၼၼ်ႉသေ ယူႇတီႈၽူႈမီးပုၼ်ႈၽွၼ်း ၵေႃႇၵမ်ၵၢၼ်ၵူၼ်းပၢႆႈၽေး လႆႈသိုဝ်ႉၶဝ်ႈသၢၼ်ၼေႃႈ ဢိၵ်ႇတင်းၶိူင်ႈၵိၼ်ယမ်ႉ ထႅင်ႈလၢႆလၢႆလွင်ႈလႄႈ သိုပ်ႇၸႅၵ်ႇ တွၼ်ႈပၼ် ပေႃႈမႄႈၵူၼ်းမိူင်း ၸိူဝ်းလႆႈပၢႆႈၽေးပၢင်တိုၵ်း တႃႇ 424 လင်ၶႃးႁိူၼ်း ႁူဝ်ၵူၼ်း 2,559 ၵေႃႉယူႇယဝ်ႉ ဝႃႈၼႆ။ ၽူႈမီးၼမ်ႉၸႂ်ၸေႇတၼႃႇ ဢၼ်ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်းၼၼ်ႉ ပဵၼ်ပေႃႈမႄႈၵူၼ်းမိူင်း ၼႃႈႁိူၼ်းလင်ၼိုင်ႈ ဢၼ်မီးတီႈ ၸႄႈၵဝ်ႇသူၺ်ႇလီၼႆႉၼေႃႈ ထုင်ႉမၢဝ်း ၸိုင်ႈမိူင်းၶႄႇၼႆႉၼေႃႈ ၸွႆႈထႅမ်ငိုၼ်းၶႄႇ 410 ယွၼ်ႇၼႆႉၼေႃႈ။ ၸုမ်းၼမ်ႉၸႂ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၸူဝ်ႈၶၢဝ်းမိူင်းၶႄႇ 37 ၵေႃႉၼႆႉၼေႃႈ ႁူမ်ႈၸွႆႈငိုၼ်း 2,680 ယွၼ်ႇၼေႃႈ။ ၸုမ်းသဵၼ်ႈတၢင်းမႂ်ႇထုင်ႉမၢဝ်း 1,000 ယွၼ်ႇ။ ၸုမ်းထီႉသၢမ် ပီႈၼွင်ႉဝဵင်းလွႆၸေႊၼေႃႈ ထုင်ႉမိူင်းဝၼ်း 1,650 ယွၼ်ႇ ၼႆယဝ်ႉ။ ၵေႃႇၵမ်ၵၢၼ်ၵူၼ်းပၢႆႈၽေး လႆႈတၢင်တူဝ် ပေႃႈမႄႈၵူၼ်းမိူင်း ၸိူဝ်းလႆႈပၢႆႈၽေးပၢင်တိုၵ်းသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် တီႈၽူႈမီးၼမ်ႉၸႂ်ၸေႇတၼႃႇၶဝ် ၵူႈတီႈတီႈ ဢၼ်လႆႈဢဝ်ငိုၼ်းၸွႆႈထႅမ်ပၼ်ယူႇ ၼႆယဝ်ႉ။ ၸွမ်းၼင်ႇၵဝ်ႈငဝ်ႈသုၼ်ႇလႆႈၵူၼ်းမိူင်းၸိုင်ႈတႆးၼႆႉၼေႃႈ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 30 ၼၼ်ႉဝႃႈၼႆႉၼေႃႈ ႁွင်ႈပၢႆႈၽေးတီႈလွႆၵေႃႇဝၼ်းၼႆႉၵေႃႈ တင်ႈမႃးမိူဝ်ႈၼႂ်းပီ 2001 သေၼေႃႈ မီးၵူၼ်းမိူင်းပၢႆႈၽေးယူႇတီႈ 2,559 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးၶၢဝ်ႇတီႈၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆၼေႃႈ။ ပီႈၼွင်ႉတႆးထုင်ႉမၢဝ်းလႄႈ ပီႈၼွင်ႉထုင်ႉမိူင်းဝၼ်းၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ယူႇဝႆႉတီႈၼႂ်းမိူင်းၶႄႇၼႆၼေႃႈ။ သေလႄႈ ၸွႆႈထႅမ်ငိုၼ်းၶႄႇမႃးတီႈ ၵူၼ်းပၢႆႈၽေး တီႈလွႆၵေႃႇဝၼ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈၼႆၼေႃႈ။ ဢေႃႈၶႃႈ တေႃႈလဵဝ် မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ သူၼ်ၶဝ်ႈၵၢပ်ႇၵူၼ်းမိူင်း တီႈၸႄႈဝဵင်းသီႇသႅင်ႇ ထုၵ်ႇယႃႉၵွႆ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 2020 ၶႃႈ၊ မိူဝ်ႈဝႃးၼႆႉ ယၢမ်းၵၢင်ၶမ်ႈၼၼ်ႉၼႃႇ သူၼ်ၶဝ်ႈၵၢပ်ႇၵူၼ်းမိူင်း ဝၢၼ်ႈထီႇမၢၼ်ႈၼႆၼေႃႈ ဢၼ်မီးဝႆႉၽၢႆႇႁွင်ႇတပ်ႉမၢၼ်ႈ 423/424 ၼႆၼေႃႈ ဝဵင်းသီႇသႅင်ႇၼၼ်ႉ ထုၵ်ႇၺႃး ယႃႉၵွႆ ၼႂ်းၶၢဝ်းယၢမ်းၵၢင်ၶိုၼ်းၼႃႇ။ ၵူၼ်းမိူင်းၼႂ်းပိုၼ်ႉတီႈၶဝ် လၢမ်းၶၢတ်ႈဝႃႈ ပဵၼ်ႁွႆးမိုဝ်းသိုၵ်းမၢၼ်ႈၶဝ်ၵူၺ်း ဝႃႈၼႆ။ ယွၼ်ႉဝႃႈ တီႈလိၼ်သူၼ်ၶဝ်ႈၵၢပ်ႇၵူၼ်းမိူင်း ဢၼ်ထုၵ်ႇယႃႉၵွႆၼၼ်ႉၼႃႇ ၵူၼ်းမိူင်းလႄႈတင်းသိုၵ်းမၢၼ်ႈ ယၢမ်ႈလႆႈပဵၼ်ပၼ်ႁႃၵၼ်မႃးယဝ်ႉ ၵမ်းၼိုင်ႈၼႆယဝ်ႉဢႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၵေႃႈ ပီႈၼွင်ႉၵူၼ်းမိူင်း ဝၢၼ်ႈထီႇမၢၼ်ႈၼႃႇ တင်းဝၢၼ်ႈၼွင်လူင် ၸႄႈဝဵင်းသီႇသႅင်ႇ ၸိူဝ်းၸဝ်ႈႁႆႈၸဝ်ႈၼႃးၶဝ် လႆႈဢွၼ်ႁူဝ်ႁူမ်ႈၵၼ် သၢၼ်ၶတ်းတူၵ်းယွၼ်းၶိုၼ်း တီႈလိၼ်သူၼ်ႁႆႈၼႃး တင်းမူတ်း မွၵ်ႈ 1900 ဢေႇၵႃႉ ဢၼ်ထုၵ်ႇသိုၵ်းမၢၼ်ႈ ႁူပ်ႉသိမ်းဢဝ်ဝႆႉၼၼ်ႉၼႃႇ။ မိူဝ်ႈၼႂ်းပၢႆႁၢင်လိူၼ်ၼႆႉၼေႃႈ လိူၼ်ထီႉ 5 2020 ဝႃႈၼႆ သိုၵ်းမၢၼ်ႈဢၼ်သိမ်းဢဝ် တီႈသူၼ်ႁႆႈၼႃးၵူၼ်းဝၢၼ်ႈထီႇမၢၼ်ႈလႄႈ ဝၢၼ်ႈၼွင်လူင် 1900 ဢေႇၵႃႉၼၼ်ႉတႄႉ ပဵၼ်တပ်ႉသိုၵ်း ၶလယ 423 လႄႈ ၶလယ 424 ဝႃႈၼႆ။ ဝၢႆးသေၼၼ်ႉယဝ်ႉ သိုၵ်းမၢၼ်ႈသိမ်းဢဝ် လၢႆၸၢၵ်ႈထႆၼႃး ၵူၼ်းဝၢၼ်ႈတႃႇ 29 လမ်း သေဢမ်ႇၵႃး ယင်းပႆႇၸွႆႈတြႃး ၸိူဝ်းပဵၼ်ၸဝ်ႈၶွင်တီႈလိၼ်သူၼ် တႃႇ 70 ၵေႃႉ ပႃးထႅင်ႈၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ဝႃႈ သူၼ်ၶဝ်ႈၵၢပ်ႇၵေႃႈဝႃႈ သူၼ်ၶဝ်ႈၶႄႇၵေႃႈဝႃႈၼႆၼေႃႈ။ ဢၼ်ၼႆႉၵေႃႈ လႆႈထုၵ်ႇၵူၼ်းႁၢႆႉ ဢမ်ႇႁူႉမူႇ ဢမ်ႇႁူႉၸုမ်း ဢမ်ႇႁူႉဝႃႈပဵၼ်ၽႂ်ၼေႃႈ။ ၵူၺ်းၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လၢမ်းၶၢတ်ႈတူၺ်းဝႃႈ ပဵၼ်ႁွႆးမိုဝ်းသိုၵ်းမၢၼ်ႈၶဝ်ၵူၺ်းၼႆၼေႃႈ မႃးယႃႉမႃးတဝ်မႃးၵဝ်း ၶွင်ၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ ဢမ်ႇမီးၽႂ်ၼႆၼေႃႈ။ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်းၵၼ်ၵႂႃႇထႅင်ႈၶႃႈ ဝႃႈသိုၵ်းမၢၼ်ႈၶဝ် တေဢွၵ်ႇမႃးလၢတ်ႈၶၢဝ်ႇဝႃႈ ၸိူင်ႉႁိုဝ်ၼႆ လွင်ႈတၢင်းပဵၼ်မႃးၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႊဝိတ်ႉ 2019 ၼႂ်းမိူင်းႁူမ်ႈတုမ်ၼႆႉၼေႃႈ တူၵ်းၶိုၼ်ႈမႃးထႅင်ႈသွင်ၵေႃႉ ၸူၼ်ၶႅၼ်းၶိုၼ်း 14 ၵေႃႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 14 ၶမ်ႈၼႆႉၼေႃႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 2 မူင်းၼႆႉၼေႃႈ ႁွင်ႈၵၢၼ်ၽၢႆႇပၢႆးယူႇလီ ၽၢႆႇလဵၼ်ႈႁႅင်း မိူင်းႁူမ်ႈတုမ် မႃးပိုၼ်ၽၢဝ်ႇၵၢဝ်ႇဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 ၼႂ်းမိူင်းႁူမ်ႈတုမ် မႃးတူၵ်းၶိုၼ်ႈမႃးထႅင်ႈသွင်ၵေႃႉ ၸူၼ်ၶႅၼ်းၶိုၼ်းယဝ်ႉ 14 ၵေႃႉ ဝႃႈၼႆ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 ဢၼ်တူၵ်းၶိုၼ်ႈထႅင်ႈၼၼ်ႉၼႃႇ ပဵၼ်ၽူႈၸၢႆးတင်းသွင်ၵေႃႉ ပဵၼ်ၵူၼ်းၸႃႇတိၼႂ်းၸႄႈဝဵင်းလၢႆႇၼေႃႈ တိူင်းတႃႈၵုင်ႈသေ ၸိူဝ်းၶဝ်သွင်ၵေႃႉ ဢမ်ႇယၢမ်ႈတုမ်ႉတိူဝ်ႉယူႇႁိမ်းၸမ် ၵူၼ်းတိတ်းၸပ်းၸိူဝ်ႉမႅင်း ဢွၼ်တၢင်းၸိူဝ်းၼၼ်ႉသေတႃႉ ယၢမ်ႈမီးပိုၼ်းဢွၵ်ႇၶၢဝ်းတၢင်းၵႂႃႇမႃးမိူင်းဢိၼ်းတီးယႃးလႄႈ ပဵၼ်ၵူၼ်းထုၵ်ႇၵဵပ်းတူဝ်ဝႆႉၼႂ်းၸႄႈဝဵင်းလၢႆႇ ဝႃႈၼႆ။ ၵူၼ်းတိတ်းၸပ်းၸိူဝ်ႉမႅင်း ၶူဝ်ႊဝိတ်ႉ 2019 ဢၼ်တူၵ်းၶိုၼ်ႈမႃးထႅင်ႈၼၼ်ႉၼႃႇ ယၢမ်းၽွင်းတေႃႈလဵဝ် ယူတ်းယႃတူဝ်ဝႆႉယူႇတီႈႁူင်းယႃတပ်ႉသိုၵ်းမၢၼ်ႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၵူၼ်းဢၼ်တိတ်းၸပ်းတၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 ထႅင်ႈသွင်ၵေႃႉၼၼ်ႉၼႃႇ ပဵၼ်ၵူၼ်းတီႈၼႂ်းဝဵင်းယၢင်ႇၵုင်ႇၼႆႉၼေႃႈ ႁိုဝ်ဝႃႈ ဝဵင်းတႃႈၵုင်ႈၼႆႉၼေႃႈ။ ၶဝ်သွင်ၵေႃႉၼႆႉၵေႃႈ ယၢမ်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းဢိၼ်းတီးယႃးမႃးၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ တေႁၼ်ဝႃႈ မိူင်းဢိၼ်းတီးယႃး ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ယူႇဝႆႉထီႉသီႇၼႆႉၼေႃႈ။ ၵေႃႈမီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ၼမ်ယူႇမိူၼ်ၵၼ်ၶႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၼႆႉၼေႃႈ။ ၾူၼ်တူၵ်းႁႅင်းလႄႈ ႁဵတ်းႁႂ်ႈၼမ်ႉထူမ်ႈႁိူၼ်းၵူၼ်းမိူင်းၼႆႉၼေႃႈ။ ၶၢဝ်းႁိုဝ်ႉၶၢဝ်းၾူၼ်ပီၼႆႉ ၾူၼ်တူၵ်းႁႃယႂ်ႇလူင် ပႃးတင်းမၢၵ်ႇႁဵပ်း လူမ်းလႅင်ႉ ၽတ်ႉပဝ်ႇႁၢဝ်ႈႁႅင်း လၢႆလၢႆၸႄႈဝဵင်း ၼႂ်းမိူင်းၸိုင်ႈတႆး ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈႁပ်ႉလွင်ႈလူႉသုမ်း ၸွမ်းၾူၼ်လူမ်းတင်းၼမ်ယူႇ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 2020 ၼႆႉၼေႃႈ လိူၼ် 8 မႂ်ႇ 14 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်းၼၼ်ႉၼႆႉၼေႃႈ ၾူၼ်လူင်တူၵ်းႁႃယႂ်ႇ လူင်းၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢိၵ်ႇၼႂ်းၸႄႈဝဵင်းတွၼ်ႈတီး ၸိုင်ႈတႆးပွတ်းၸၢၼ်းသေ ႁဵတ်းႁႂ်ႈၼမ်ႉထူမ်ႈ ၼမ်ႉၼွင်း လုၵ်ႉၸွမ်းသဵၼ်ႈတၢင်းသၢႆတၢင်းလႄႈ ႁိူၼ်းၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈတင်းၼမ် ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ ထတ်းသၢင်ဝႃႈ လွင်ႈလႆႈပဵၼ်ၼမ်ႉထူမ်ႈၼမ်ႉၼွင်းၼႆႉ ယွၼ်ႉၼမ်ႉႁွင်ႈၸွမ်းသဵၼ်ႈတၢင်းသၢႆတၢင်း တိုၼ်းၵႅပ်ႈ ထႅင်ႈလွင်ႈၼိုင်ႈၵေႃႈ ယုၵ်းယၵ်း ပႅတ်ႈမၢၵ်ႇပႅတ်ႈမိူဝ် ဢမ်ႇမီးပၵ်းပိူင် ၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၶဝ်ၵေႃႈ မီးလွင်ႈယုပ်ႈယွမ်း ၼႂ်းၵၢၼ်ၸတ်းပွင် ဢၼ်လမ်ႇလွင်ႈလိူဝ်ပိူၼ်ႈတႄႉ ယွၼ်ႉၵူၼ်းတႅပ်းမႆႉ ယႃႉပႃႇထိူၼ်ႇလူႉလႅဝ် တူၼ်ႈမႆႉယႂ်ႇ တူၼ်ႈမႆႉလူင် ဢမ်ႇမီးယဝ်ႉလႄႈ ပေႃးၾူၼ်တူၵ်းႁႅင်းမႃးမိူဝ်ႈလႂ်ၵေႃႈ ၸင်ႇလႆႈပဵၼ်ၼမ်ႉထူမ်ႈၼမ်ႉၼွင်းၼႆယဝ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 7 2020 လိူၼ် 8 မႂ်ႇ 5 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ၾူၼ်ႁႃယႂ်ႇလူင် တူၵ်းတီႈၼႂ်းဝဵင်းၼမ်ႉၸၢင်သေ ၼမ်ႉလႆလၢႆတၢင်းၼႆႉ လႆလူင်းၵႂႃႇၸူးႁိူၼ်းၵူၼ်းမိူင်း ဢၼ်ယူႇပိုၼ်ႉတီႈလိၼ်တႅမ်ႇ ၼႂ်းပွၵ်ႉၼိုင်ႈၼၼ်ႉလႄႈ ၼမ်ႉလႆထူမ်ႈ တင်းဢိၵ်ႇတင်းႁိူၼ်းၵူၼ်းမိူင်းမိူၼ်ၵၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ပီၼႆႉၼေႃႈ ၼမ်ႉၵႆႉထူမ်ႈၼႂ်းမိူင်းသၼ်လွႆၸိုင်ႈတႆးၶႃႈ လၢႆလၢႆတီႈ လၢႆလၢႆၸႄႈဝဵင်းၼႆႉၼေႃႈ။ ထႅင်ႈၼိုင်ႈၵေႃႈ ဝူၼ်ႉဝႃႈ တေၵဵဝ်ႇၵပ်းလူၺ်ႈလွင်ႈ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉၼေႃႈ ထိူၼ်ႇၶိူဝ်းပႃႇမႆႉႁဝ်းၶႃႈ ဢမ်ႇပေႃးၶႅမ်ႉလႅပ်ႈလီယဝ်ႉလႄႈၼႆႉၼေႃႈ ၸင်ႇလႆႈႁဵတ်းႁႂ်ႈၼမ်ႉထူမ်ႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ယူႇၶိူဝ်းၶိူဝ်းယၢဝ်းယၢဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ၸႂ်ၸွမ်းတႄႉၼႆႉၼေႃႈ ၵွပ်ႈဝႃႈ ထိူၼ်ႇၶိူဝ်းပႃႇမႆႉႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ဢမ်ႇပေႃးမီးၼမ်ယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉႁႃႈၼႆႉၼေႃႈ ၵဵဝ်ႇၵပ်းလွင်ႈၶူဝ်ႇဝိတ်ႉ 19 ဢၼ်ၶဝ်ၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 2,890,000 ၼႆႉၼေႃႈ 588 ၶႃႈ။ ထီႉသွင် ပဵၼ်ဝႆႉမိူင်းပႃႇသိၼ်းၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 1,543,341 ၵေႃႉၶႃႈ။ ထီႉသၢမ် ပဵၼ်ဝႆႉမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 674,515 ၵေႃႉၶႃႈ။ ထီႉသီႇ ပဵၼ်ဝႆႉမိူင်းဢိၼ်းတီးယႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 649,889 ၵေႃႉၶႃႈ။ မိူင်းထီႉၼိုင်ႈ ပဵၼ်ဢမေႇရိၵၢၼ်ႇၼႆႉၼေႃႈ၊ မိူင်းထီႉသွင် မိူင်းပႃႇသိၼ်း၊ ထီႉသၢမ် မိူင်းရတ်ႉသျႃးၼႆႉၼေႃႈ၊ ထီႉသီႇ မိူင်းဢိၼ်းတီးယႃးၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ၼႂ်းလူၵ်ႈ ၼႂ်းၵမ်ႇၽႃႇလူင်ၼႆႉ ဝၼ်းမိူဝ်ႈလဵဝ် မီးဝႆႉၵႃႈႁိုဝ်ၼႆႉၼေႃႈ။ တင်းသဵင်ႈတင်းမူတ်းၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 1 လၢၼ်ႉ ၼႆႉၼေႃႈ 1,100,000 ၼႆႉၼေႃႈ တေလႆႈႁၼ်ဝႃႈပဵၼ် 11 လၢၼ်ႉ ၼႆႉၼေႃႈ 11,207,036 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 529,418 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼၼ်ႉ ၼမ်ဝႆႉတႄႉတႄႉၼေႃႈ မီးထိုင် 11 လၢၼ်ႉၵေႃႉယဝ်ႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ ယွၼ်ႉၶူဝ်ႇဝိတ်ႉ 2019 ယူႇတီႈ 529,418 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၶူဝ်ႇဝိတ်ႉ 2019 ဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ ယဝ်ႉၵေႃႈ ဢမ်ႇပႆႇႁၢႆ 100% ၶႃႈ။ ဢမ်ႇဝႃႈတေပဵၼ်မိူင်းၸိုင်ႈထႆး ဢမ်ႇဝႃႈတေပဵၼ်မိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉမီးယူႇၼႆႉၼေႃႈ။ ဢၼ်ၼႆႉၶႃႈ မိူင်းဢၼ်တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ်ၵေႃႈ ပဵၼ်ဝႆႉသီႇမိူင်းၼႆႉၼေႃႈ မိူင်းဢမေႇရိၵၢၼ်ႇ မိူင်းပႃႇသိၼ်း မိူင်းရတ်ႉသျႃး လႄႈ ႁူမ်ႈပႃးမိူင်းဢိၼ်းတီးယႃးၼႆႉၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉ ၶၢဝ်ႇၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈပၼ်ႁႅင်းၸွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်း ၼႆႉၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ မႂ်ႇသုင်ၶႃႈ။